ဢေႃႈၶႃႈ မႂ်ႇသုင်ၶႃႈ ဝီႇတီႇဢူဝ်ႇႁူဝ်ၼႆႉၵေႃႈ တေမႃးလၢတ်ႈလွင်ႈဢၼ် RCSS လႄႈ SSPP ၵိုတ်းတိုၵ်းၵၼ် တႃႇမွၵ်ႈ 10 ဝၼ်းၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ တေမႃးဢၢၼ်ႇတူၺ်းႁေ ယဝ်ႉၵေႃႈ တေမႃးဝိၶေႃႉတူၺ်း တၢင်းယၢဝ်းမၼ်းၵေႃႈ ဝူၼ်ႉဝႃႈ တေၼမ်ယူႇၼေႃႈ တေမီးမွၵ်ႈ 15 မိၼိတ်ႉ ၸႃႉၵႂႃႇၸိူင်ႉၼႆ တေဢမ်ႇပၼ်ၵိုၼ်းၶႃႈၼႃႇ ဢမ်ႇထိုင်ၵေႃႈပဵၼ်လႆႈၼႃႇ တေဢဝ်ဢၢၼ်ႇၼႄႁေ ယဝ်ႉၵေႃႈ တေထတ်းသၢင်ၼႄတူၺ်းၶႃႈၼေႃႈ။ တီႈဢၼ်ၶႃႈႁဝ်းမႃးလၢတ်ႈၼႆႉၼႃႇ ပဵၼ်တႃႇမူၼ်ႉမႄးၵူၺ်း ဢမ်ႇၸႂ်ႈတႃႇသႄႉၼႄး ယဝ်ႉၵေႃႈ ၶႂ်ႈႁႂ်ႈမၼ်းပဵၼ်လွင်ႈလီၵူၺ်းၼႆၼေႃႈ ႁႂ်ႈထတ်းသၢင် ႁႂ်ႈထွမ်ႇတူၺ်းသုတ်းသုတ်းၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ ထိုင်ၸွမ်သိုၵ်းၶိၼ်ႇမိၼ်ႇၼႆၼႃႇ ယဝ်ႉၵေႃႈ ၽူႈပွင်ၵၢၼ် SSPP SSA လွင်ႈတၢင်း လွင်ႈ တေလႆႈၵိုတ်းတိုၵ်းၵၼ် တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼိုင်ႈ ႁႂ်ႈပဵၼ်လွင်ႈႁပ်ႉတွၼ်ႈၶိုၼ်း ႁွင်ႈၵၢၼ်ၽၢႆႇၵႅတ်ႇၶႄ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇလိၵ်ႈၸီႉသင်ႇ လူင်းထိုင် တီႈၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မိူဝ်ႈဝၼ်းထီႉ 16 5 လိူၼ် ပီ 2025 ၼၼ်ႉဝႃႈမႃး လွင်ႈတေဢမ်ႇလႆႈၽႅၼ် ၸတ်းယိုဝ်းသိုၵ်း SSPP SSA ၼႂ်းၵႄႈဝၼ်းထီႉ 16 ထိုင်ဝၼ်းထီႉ 25 5 လိူၼ် ပီ 2025 မီးသေ ငဝ်ႈငုၼ်း SSPP ႁဝ်းၵေႃႈ ၸင်ႇလႆႈဢွၵ်ႇလိၵ်ႈၸီႉသင်ႇ လူင်းထိုင်တီႈတပ်ႉ SSPP SSA ႁဝ်း လွင်ႈတေဢမ်ႇလႆႈၽႅၼ်ၸတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မႃးယူႇယဝ်ႉ။ တွၼ်ႈသွင် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ် တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ တပ်ႉ SSPP SSA ႁဝ်းတင်းသဵင်ႈ ၽႅဝ်မီးဝႆႉ တီႈလႂ်ၵေႃႈ တေလႆႈဢဝ်တီႈယူႇဝႆႉလီငၢမ်းသေ တေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ၵႂႃႇယူႇယဝ်ႉ။ လွင်ႈၵိုတ်းတိုၵ်းၵၼ်တင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ၵဵဝ်ႇၶွင်ႈၽၢႆႇတပ်ႉ SSPP SSA ႁဝ်း တေဢမ်ႇလႆႈႁၢင်ႈသိုၵ်း ၸတ်းသိုၵ်း တိုၵ်းတေႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ် ဢွၼ်တၢင်းၵူၺ်း။ သင်ဝႃႈ ၽၢႆႇၶဝ်ပူၼ်ႉပႅၼ်တိုၵ်းယိုဝ်းမႃး ၸင်ႇမီးသုၼ်ႇလႆႈၵႅတ်ႇၶႄတိုၵ်းယိုဝ်းၶိုၼ်းယူႇယဝ်ႉ။ တွၼ်ႈသၢမ် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃၵၼ်သေ ထိုင်ၸၼ်ႉ ၶိုၼ်းလႆႈပိုတ်းယိုဝ်းတိုၵ်းတေႃးၵၼ်ၼၼ်ႉ တပ်ႉသိုၵ်း SSPP SSA ႁဝ်း တင်းတပ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေဢမ်ႇလႆႈၶဝ်ႈဢွၵ်ႇ ၵႂႃႇမႃးၸူးၵၼ် တေလႆႈယူႇဝႆႉ တီႈၽႂ်တီႈမၼ်းၵူၺ်းယူႇယဝ်ႉ။ တွၼ်ႈသီႇ ၶေႃႈၸီႉသင်ႇငဝ်ႈငုၼ်း လွင်ႈတေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ၼင်ႇႁိုဝ်ၽူႈပွင်ၵၢၼ်သိုၵ်းႁဝ်း တေၸၢင်ႈၸီႉသင်ႇလူင်းထိုင်တပ်ႉ SSPP SSA ႁဝ်း ၸပ်းၸွမ်းႁဵတ်းသၢင်ႈၸွမ်းၵႂႃႇ ဢမ်ႇထဵင်ဢမ်ႇၵၢတ်ႈၼၼ်ႉ ၸင်ႇလႆႈတူၵ်းၼၢႆသူင်ႇထိုင်မႃးယူႇယဝ်ႉ ၸွမ်းလူၺ်ႈ ၶေႃႈသင်ႇၽၢႆႇၼိူဝ်မီးသေၼႆႉ ၼႂ်းၽူႈသဵၼ်ႈလၢႆးသဵၼ်ႈၵေႃႈ ၸွမ်ႁၢၼ်ၸၢႆးၵျေႃႇ ၽူႈၼမ်းၼႂ်းမၢႆ 1 SSPP SSA ၼႆၶႃႈၼေႃႈ။ ၽိုၼ်မိူၼ် ၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ သွင် ၵေႃႁူမ်ႈသၢင်ႈၸိုင်ႈတႆး SSJAG ၼႆၶႃႈၼႃႇ။ သၢမ် ႁွင်ႈလုမ်းၼႆႉၼႃႇ ႁွင်ႈလုမ်းၼႆၶႃႈၼေႃႈ။ မၼ်းတေၶဝ်ၶဵၼ်ၽိတ်းႁႂ်ႈၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆႉ ဢၼ်ၶႃႈမႃးဢၢၼ်ႇၼႄၼႆႉၼႆႉ မၼ်းယၢမ်ႈမီးမႃး RCSS ႁႄႉ SSPP ၼႆႉ ပွၵ်ႈၵမ်းၼိုင်ႈၵေႃႈ ပီႈၼွင်ႉၶဝ်တေတွင်းၶႃႈၼေႃႈ။ မိူဝ်ႈပီ 2015 ၼၼ်ႉၶႃႈယဝ်ႉ ၵွၼ်ႇၼႃႈ 2015 ႁိုဝ် ၸဝ်ႈၸၢႆးသူႉ ဢွၵ်ႇမႃးလၢတ်ႈတီႈဝတ်ႉမႂ်ႇၼၼ်ႉဝႃႈ တေဢဝ်သိုၵ်းပႃႈတႂ်ႈၽိုၵ်းၸွမ်းၵၼ်ႁႄႉ ႁႂ်ႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆၶႃႈဝႃႈ။ ၽိူဝ်ႇမိူဝ်ႈၼၼ်ႉၵေႃႈ ဢွၵ်ႇပိုၼ်ၽၢဝ်ႇဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ တင်းပႃႇတီႇမႂ်ႇသုင်ၸိုင်ႈတႆး တေဢမ်ႇတိုၵ်းယေႃးတိုၵ်းတေႃးၵၼ်ၼႆၼႆႉ ႁဝ်းၶႃႈၵူၼ်းမိူင်းၵေႃႈ ၵၼ်ႉၸူမ်းၶႃႈၼေႃႈ။ လႅၼ်ႁဝ်း ဢမ်ႇႁိုင်ၼၼ်ႉၵေႃႈ ၶိုၼ်းတိုၵ်းယိုဝ်းၵၼ်ထႅင်ႈ။ တိုၵ်းၼႃႇလိူဝ်ၵဝ်ႇ တိုၵ်းတီႈလွႆႁူၼ်းၶႃႈၼေႃႈ။ မိူဝ်ႈဝၢႆးဝၢႆးၼႆႉ တေမီးတင်းၸဝ်ႈပွင်ၶိူဝ်းႁိုဝ် ၸဝ်ႈတႃႇဢူးၼေႃႈ မႃးၵိၼ်ၵျေႃႇလေႃႇၵွၵ်းၵၼ် တင်းၼိူဝ်ႉသႃႇပႃႇလိပ်းႁေၼေႃႈ ၼိူဝ်ႉသႃႇလၢပ်ႇၼၼ်ႉႁေ တင်းပီႇယၢင်ႇႁေၼႆႉ မႃးလၢတ်ႈထၢႆႇလူင်းၶႅပ်းႁၢင်ႈၼေႃႈ။ ဢမ်ႇႁိုင်ၼၼ်ႉၵေႃႈ တိုၵ်းၵၼ်ထႅင်ႈၶႃႈ။ ဢၼ်ၼႆႉၵေႃႈ ၶေႃႈလွင်ႈပဵၼ်ပွၵ်ႈၵမ်းသွင်ၼေႃႈ တိုၵ်း 10 ဝၼ်းၵူၺ်းၼႆႉ ၼႂ်း 10 ဝၼ်းၼႆႉၼႆႉ သင်ဝႃႈဢဝ်တၢင်းၽၢႆႇပၢႆးၸႂ်ႁေ ႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ပႃႇတီႇမႂ်ႇသုင်ၸိုင်ႈတႆး တေၵိုတ်းတိုၵ်းၵၼ်ၼႃႇ မၵ်းၶၢၼ်းဝၼ်းမၼ်းႁေၼႆတႄႉ ၵူၼ်းမိူင်းတေယိၼ်းၸူမ်းၸွမ်းယဝ်ႉၶႃႈ။ ယုၵ်ႉတူဝ်ယၢင်ႇ 10 ဝၼ်းၼႆႉၼႆႉ မိူဝ်းလုၵ်ႉတီႈမိူင်းထႆးႁေ မိူဝ်းမိူင်းတႆး တမ်းပႆႇၶိုၼ်းပွၵ်ႈမႃး ႁမ်ႉပေႃးတေၶိုၼ်းတိုၵ်းၵၼ်ၼေႃႈ။ ၵူၼ်းမိူင်းၼႆႉ တေလႆႈလီၸႂ်တႃႇ 10 ဝၼ်းၵူၺ်းႁႃႉၼႆ။ ၼႆႉၵေႃႈ ယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်းၵေႃႈ မီးလွင်ႈၶႂ်ႈထၢမ်ထိုင်ၸိူင်ႉၼႆ။ ၵူၺ်းၵႃႈ သင်ဝႃႈ ဢုပ်ႇဢူဝ်းငူပ်ႉငီႉၵၼ် ၶၢဝ်းယၢမ်းပွတ်းလုၵ်ႉတီႈ 10 ဝၼ်းႁေ တေပဵၼ်ၵႂႃႇ 10 ပီ 20 ပီၵေႃႈ ပဵၼ်လႆႈၼႆ။ သင်ဝႃႈပူၼ်ႉၵႂႃႇ 10 ဝၼ်းယဝ်ႉ မီးၶေႃႈထလႅင်ၵၢၼ် ၸႃႉၵႂႃႇၸိူင်ႉၼႆၼႆ ႁဝ်းၶႃႈ ပေႃႈမႄႈၵူၼ်းမိူင်းၵေႃႈ ယိၼ်းၸူမ်းၸွမ်းၼေႃႈ။ ၵေႃႈၸိူင်ႉႁိုဝ်ၵေႃႈလီၼႆ ယႃႇႁႂ်ႈပီႈၼွင်ႉတႆးႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ ၺႃးလႅၼ်မိူၼ်မိူဝ်ႈပွၵ်ႈၵမ်းၼိုင်ႈ ပွၵ်ႈၵမ်းသွင်ၼႆႉၶႃႈၼႃႈ။ ဢၼ်လႅၼ်ႁဝ်းၼႆႉ ဢမ်ႇၸႂ်ႈလွၼ်ႉၶႃႈၼႃႈ၊ ပဵၼ်ၽူႈမီးၸၼ်ႉ ဢၼ်သႂ်ႇၶူဝ်းမိူၼ်ႁဝ်းၼႆႉႁေ တၢင်းႁွင်ႇတၢင်းၸၢၼ်းႁေ ယွၵ်ႇလႅၼ်ၵူၼ်းမိူင်းဝႃႈ ႁဝ်းဢမ်ႇတိုၵ်းတေႃးၵၼ်ၼေႃႈ၊ ႁဝ်းဢမ်ႇႁူမ်ႈၵၼ်ၵေႃႈ ႁဝ်းယူႇတီႈၽႂ်တီႈမၼ်းၵေႃႈ ႁဝ်းပဵၼ်ဢၼ်လဵဝ်ၵၼ် ၸႃႉၵႂႃႇၸိူဝ်းၼႆႉၼေႃႈ။ ၵွပ်ႈၼၼ်လႄႈ ၸူးၸႂ်တႄႉ ပိူၼ်ႈဝႃႈ သၢမ်ပွၵ်ႈလီ သီႇပွၵ်ႈၸႃႉၼႆၼႃႇၼေႃႈ။ ပွၵ်ႈၼိုင်ႈၵေႃႈ လႅၼ်ႁဝ်းၶႃႈ ပေႃႈမႄႈၵူၼ်းမိူင်းမႃးယဝ်ႉ၊ ပွၵ်ႈသွင်ၵေႃႈ လႅၼ်ႁဝ်းၶႃႈ ပေႃႈမႄႈၵူၼ်းမိူင်းမႃးယဝ်ႉ၊ ပွၵ်ႈသၢမ်ၼႆႉ ႁဝ်းၶႃႈၵၢင်ၸႂ်ၵူၼ်းမိူင်းႁေ ၶႂ်ႈယွၼ်းထၢမ် SSPP SSA ယႃႇပေႁႂ်ႈႁဝ်းၶႃႈၵူၼ်းမိူင်းၺႃးလႅၼ်ယဝ်ႉၶႃႈ။ ႁႂ်ႈသူၸဝ်ႈ ဢမ်ႇတိုၵ်း ဢမ်ႇယိုဝ်း ဢမ်ႇၽွမ်ႉၵၼ်လႆႈၵေႃႈ ႁႂ်ႈယႃႇပေပၼ်တၢင်းမႆႈၸႂ် ပေႃႈမႄႈၵူၼ်းမိူင်းၼႆၶႃႈၵႂႃႇ။ တိုၵ်းယိုဝ်းၵၼ်သေတႃႉၵေႃႈယဝ်ႉ ဢမ်ႇတိုၵ်းယိုဝ်းၵၼ်သေတႃႉၵေႃႈယဝ်ႉ ပေႃးသူၸဝ်ႈတိုၵ်းယိုဝ်းၵၼ်ၼႆ ၵဵပ်းဢဝ်လုၵ်ႈပေႃႈမႄႈၵူၼ်းမိူင်းႁေ ႁႂ်ႈမိူဝ်းၶိုၼ်းတိုၵ်းယိုဝ်းၵၼ်ၼႆၼႆႉ ဢဝ်မၢၵ်ႇတႃပၢႆးပၺ်ႇၺႃႇ တီႈလႂ်ဝူၼ်ႉၼႆႉ ပိူၼ်ႈႁွင်ႉဝႃႈ ၽဵဝ်ႈမူၺ်ႉၸၢဝ်းၶိူဝ်းတူဝ်ၵဝ်ႇၼႆၶႃႈဝႃႈၼႃႇ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈၽဵဝ်ႈမူၺ်ႉလူၺ်ႈၸၢဝ်းၶိူဝ်းတူဝ်ၵဝ်ႇၼႆႉ RCSS ၵေႃႈ ၽဵဝ်ႈမူၺ်ႉၸၢဝ်းၶိူဝ်းတူဝ်ၵဝ်ႇ၊ SSPP ၵေႃႈ ၽဵဝ်ႈမူၺ်ႉၸၢဝ်းၶိူဝ်းတူဝ်ၵဝ်ႇၼႆႉ ပိူၼ်ႈႁၼ်ၸွင်ႈတၢင်းႁဝ်းၶႃႈၼႃႇ ဝႃႈၶဝ်ၸႃႉၵႂႃႇၸိူဝ်းၼႆႉ ၵူဝ်းၵၢင်ႉၶဝ်ၸိူဝ်းၼႆႉ လွႆၶဝ်ၸိူဝ်းၼႆႉ မၢၼ်ႈၶဝ်ၸိူဝ်းၼႆႉ ၶဝ်ၵေႃႈႁၼ်ၼၼ်ႉၼႃႇ။ တေႃႇသိုၵ်းတႆးၵၼ် ၶဝ်တင်းယိုဝ်းၵၼ်ၼႆႉ ႁဝ်းၵေႃႈၸွႆႈၶဝ်လႄႈ ၵူဝ်ၶိူဝ်းတႆးၼႆႉ မၼ်းၼၢၼ်းမူၺ်ႉၼႆၼေႃႈ ႁဝ်းၵေႃႈၸွႆႈၶဝ်မူၺ်ႉလႄႈၼႆ။ ၵမ်းၼႆႉ ပေႃးတေၵႂႃႇဝၢင်းပိူၼ်ႈ ယႃႇပေတိုၵ်းယိုဝ်းၵၼ်ၼႆ ပိူၼ်ႈၵေႃႈဢမ်ႇထွမ်ႇႁဝ်းၶႃႈ။ ဢဝ် ယႃႇပေတိုၵ်းယိုဝ်းၵၼ်လႆႈၸိူင်ႉႁိုဝ် တေႃႈၼင်ႇသူပဵၼ်တႆးၼင်ႇၵၼ် သူတင်းတိုၵ်းယိုဝ်းၵၼ်။ ၵမ်းၼႆႉ ႁဝ်းၵေႃႈတေဝႃႈ မိၼ်းဢွင်ႇလႅင်ႇႁေ ၼၢႆးယွမ်ၵေႃႈ တိုၵ်းယိုဝ်းၵၼ်ယူႇလူးၼႆ။ ၼၼ်ႉပိူၼ်ႈတိုၵ်းယိုဝ်းၵၼ် ပိူၼ်ႈဢၢၼ်းၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၶႃႈၼေႃႈ၊ ပိူၼ်ႈဢၢၼ်းၶႂ်ႈလႆႈတီႈၼင်ႈ တႃႇၵႅတ်ႇၶႄၸိူဝ်ႉၶိူဝ်းပိူၼ်ႈ။ ၵမ်းၼႆႉ ပေႃးၸဝ်ႈယွတ်ႈသိုၵ်းၸဝ်ႈပၢင်ႇၾႃႉ တိုၵ်းယိုဝ်းၵၼ်ၼႆ ၶဝ်ဢၢၼ်းလႆႈႁႃႉ ဢၢၼ်းလႆႈလွႆၼၼ်ႉလွႆၼႆႉၼႆၼေႃႈ။ ပေႃးလႆႈလွႆၼၼ်ႉလွႆၼႆႉယဝ်ႉ တွၼ်ႈတႃႇၵူၼ်းမိူင်းတႆးႁဝ်း မီးၽွၼ်းလီႁႃႉ။ မၼ်းၸိူင်ႉၼင်ႇ ၵဵင်ႇၵၢႆႇဝႃႈ လၢႆလၢႆတီႈ လႆႈလုတ်ႈႁၢမ်းၵႂႃႇ လႆႈႁၢမ်းၵႂႃႇ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ပွတ်းၵျွၵ်ႉမႄးၸိူဝ်းၼႆႉ မၢင်တီႈႁၢမ်းၵႂႃႇတင်းၼမ်ၼႃႇ။ ပိူင်ပဵၼ်မၼ်းတႄႉ ငဝ်ႈၶၢမ်ႇပိုၼ်ႉမၼ်းတႄႉ မၼ်းႁၢမ်းယွၼ်ႉပိူဝ်ႈတႆးတေႃႇတႆးၼႆႉ။ ဢွၼ်တၢင်းသုတ်းၵေႃႈ ၶႃႈႁဝ်း သိူဝ်ၸိုၼ်ႈလၢႆး ၸၢႆးလႅင်းၶိူဝ်း ၶႂ်ႈယွၼ်းမႃးပၼ်တၢင်းႁၼ်ထိုင် ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ၶႃႈတေလူင်းပၼ်တၢင်းၶျွင်ႈယူႇထုပ်ႉ တၢင်းၾဵတ်ႉပုၵ်ႉ တၢင်းတိၵ်ႉတွၵ်ႉၶႃႈၼေႃႈ။ ပေႃးဝႃႈ တပ်ႉသိုၵ်းသွင်တပ်ႉၼႆႉ ၽွမ်ႉၵၼ်ၼႃႇ ၼမ်ႉၸိုမ်းသၢႆး ဢၼ်ဝႃႈမၼ်းတေဢမ်ႇမီးယဝ်ႉၶႃႈ။ ၵူၼ်းၸပ်းၽၢၵ်ႇ ဢၼ်ဝႃႈမၼ်းတေဢမ်ႇမီးၶႃႈ။ ၵူၼ်းၸပ်းၽၢၵ်ႇလွႆတႆးလႅင်း ၵူၼ်းၸပ်းၽၢၵ်ႇဝၢၼ်ႈႁႆးၼႆႉ မၼ်းတေဢမ်ႇမီး။ ဢွၼ်တၢင်းသုတ်းၼေႃႈ ၶႂ်ႈယွၼ်းလၢတ်ႈၼႄပႃး ၸၢႆးတႆးဢွၼ်ႇၶဝ် ၸၢႆးယဵပ်ႇမိူင်းၶဝ် ၸၢႆးၸွမ်ၶဝ် ဢၢႆႈဝၼ်းၶဝ်ၸိူဝ်းၼႆႉ သင်ဝႃႈၶႂ်ႈလႆႈလွင်ႈၽွမ်ႉႁူမ်ႈၼႆႉ မိူဝ်ႈၽွင်းတပ်ႉသိုၵ်းႁဝ်းပိုၼ်ၽၢဝ်ႇယူႇၼႆႉ ႁႂ်ႈတူၺ်းႁေ ဢဝ်ငဝ်းလၢႆးတီႈဢၼ်ႁဵတ်းႁႂ်ႈသိုၵ်းတႆးႁဝ်းတႅၵ်ႇၵၼ်သေလႄႈ ႁႃတိုဝ်ႉတၢင်းႁႂ်ႈမီးလၢႆးလႆႈၼႆႉ မၼ်းမီးၼမ်ၼႃႇၶႃႈ မၼ်းမီးၼမ်ၼႃႇ။ သင်ဝႃႈပုင်ႇတႅၵ်ႈ ဢၢႆႈဝၼ်းၵေႃႈလီ ၸၢႆးၸွမ်ၵေႃႈလီ ယဵပ်ႇမိူင်းၵေႃႈလီ ယဝ်ႉၵေႃႈ တႆးဢွၼ်ႇၵေႃႈလီၼႆႉ သင်ဝႃႈ ႁဝ်းပေႃးဢမ်ႇသႄႉသိုၵ်းတႆးၼႆႉ ၶႂ်ႈမီးငိုၼ်း ၶႂ်ႈမီးႁိူၼ်း မီးယူႇမီးၵိၼ် မွၵ်ႈသွင်သၢမ်လင်ၼႆႉ တေႁဵတ်းၸိူင်ႉႁိုဝ်ၼႆ မၼ်းမီးလၢႆးမၼ်းယူႇၶႃႈ။ ႁဵတ်းၵၢၼ်ၵႃႉၵၢၼ်ၶၢႆ ၸႃႉၵႂႃႇၸိူဝ်းၼႆႉ ပီႈၼွင်ႉတႆးၵေႃႈ ႁႂ်ႈၶိုၼ်းမႃးသိုဝ်ႉၶူဝ်းၶွင်တီႈတႆး ပေႃးတႆးဢမ်ႇသႄႉၼႄၵၼ် ပေႃးပုင်ႇတႅၵ်ႈမၢၼ်ႈ ဢဝ်ၼမ်ႉမျၢတ်ႈၶၼ်ၼႆႉ တႆးဢဝ်ၼမ်ႉမျၢတ်ႈသၢမ်ပျႃးၶႂၢႆးၼႆၵေႃႈ တႆးႁဝ်းတေမီးၼမ်လိူဝ်ၼၼ်ႉၶႃႈ။ ဢွၼ်တၢင်းသုတ်းတႄႉ ၶႂ်ႈၽၢၵ်ႇထိုင်ၼေႃႈ ၵူၼ်းမိူင်းတႆးႁဝ်းၶႃႈ ႁႂ်ႈပၵ်းတႃပႂ်ႉတူၺ်း လွင်ႈၵိုတ်းတိုၵ်း 10 ဝၼ်းၼႆႉၼႃႇ။ တီႈတႄႉတႄႉ ႁဝ်းၶႃႈ တႆးတင်းသွင်မူႇသွင်ၸုမ်းၼႆႉ ႁဝ်းဢမ်ႇလႆႈမၵ်းမၼ်ႈၵၼ်ပဵၼ်ၶဵၼ်လူး။ ယွၼ်ႉႁႂ်ႈပိူဝ်ႈသင်လႄႈ ႁဝ်းပေႃးတေလႆႈ ဢွၵ်ႇၶၢဝ်ႇဝႃႈ ၵိုတ်းတိုၵ်း 10 ဝၼ်းၼႃႇ။ ၼႆႉ ပေႃးယူႇတီႈႁဝ်းၶႃႈ ၵူၼ်းမိူင်းတူၺ်းၼႃႇ တပ်ႉသိုၵ်းႁဝ်းၶႃႈ သွင်ၸုမ်းၼႆႉ ၶဝ်မၵ်းမၼ်ႈ ၶဝ်ပဵၼ်ၶဵၼ်ၵၼ်တႄႉတႄႉလူးၼႆ ၶူဝ်းလၢႆးၶူဝ်းၶဵဝ်ၼႃႇ။ တင်းတင်းတီႈမၢၼ်ႈပဵၼ်ၶဵၼ်ႁဝ်းမၢႆၼိုင်ႈၼႆႉ ႁမ်ႉမၵ်းမၼ်ႈ မၢၼ်ႈပဵၼ်ၶဵၼ် ႁမ်ႉဢွၵ်ႇၶၢဝ်ႇဝႃႈ တေၵိုတ်းတိုၵ်းတင်းမၢၼ်ႈ ၸႃႉၼႃႇ ၸႃႉၼႃႇ ၸႃႉၵႂႃႇၸိူင်ႉၼႆၼေႃႈ။ တိုၵ်ႉတႃႇမၢၼ်ႈဢဝ်ၶိူင်ႈမိၼ် မိူဝ်းပွႆႇသႂ်ႇမိူင်းငေႃႉဝႃႈ ဝၢၼ်ႈတူင်ႈဝႃႈ ယဝ်ႉၵေႃႈ ၼွင်ၶဵဝ်ဝႃႈ ၸိူင်ႉၼႆၼႃႇ။ တမ်းမီးၸုမ်းလႂ်ဝႃႈ ပေႃးသူႁဵတ်းၼႆ တေႃႇၵူၼ်းမိူင်းႁဝ်း တိၵ်းတိၵ်း တီႈၼႆႈၼႆႉ မၼ်းမီးတီႈတႆးႁဝ်းယူႇ ႁဝ်းၵေႃႈတေဢမ်ႇယွမ်း ႁဝ်းၵေႃႈတေၶိုၼ်းၶဝ်ႈပၢင်တိုၵ်းၼႆ ႁၢင်ႈငိၼ်းၸိူင်ႉၼႆၶႃႈၼႃႇ။ ဢမ်ႇၼၼ်ၵေႃႈ ၵူၼ်းၼႂ်းမိူင်းတႆးႁဝ်းလႄႈသင် ၽူႈၶဝ်ႈၸုမ်းပႃႇတီႇမႂ်ႇသုင်ၸိုင်ႈတႆး ၽူႈၶဝ်ႈၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ လိုမ်းဝူၼ်ႉယဝ်ႉႁႃႉဝႃႈ ၽူႈၶဵၼ်ႁဝ်းပဵၼ်မၢၼ်ႈၼႃႇ။ ၵမ်းလိုၼ်းၵေႃႈ လႆႈမႃးဢွၵ်ႇၶၢဝ်ႇဝႃႈ တေၵိုတ်းတိုၵ်းတင်း SSPP တႃႇ 10 ဝၼ်းၼႆ ႁဝ်းၶႃႈၵူၼ်းမိူင်းတႄႉ လွမ်မႆႈၸႂ်တႄႉယူႇၶႃႈ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၵ်းမၼ်ႈၵၼ်ပဵၼ်ၶဵၼ်ၼႃႇ ဢၼ်ႁဝ်းၶႃႈၵူၼ်းမိူင်း ပေႃႈမႄႈၵူၼ်းမိူင်း ပဵၼ်တႆးၼင်ႇၵၼ်ၼႆႉ ႁမ်ႉတေလႆႈပိုင်ႈဢိင်ၽႂ်ၶႃႈလႃႇ။ ဝၼ်းမိူဝ်ႈၼႆႉ ႁဝ်းၶႃႈ မိုၼ်းတႃဢမ်ႇႁၼ်ပီႈ မီႇတႃဢမ်ႇႁၼ်ၼွင်ႉ မၼ်းၸင်ႇၼင်ႇၼႂ်းပႃႇတီႇႁဝ်းၵေႃႈ ၵူၼ်းၵတ်ႉၶႅၼ်ႇၼမ်ၼႃႇ။ သင်ၸိူဝ်ႉဝႃႈ သူၸဝ်ႈသွင်ၸုမ်းၼႆႉ မၵ်းမၼ်ႈၵၼ်ပဵၼ်ၶဵၼ်ၼႆ ဢၼ်ႁဝ်းၶႃႈၵူၼ်းလႅတ်းလႅတ်းၼႆႉ ႁဝ်းၶႃႈဢမ်ႇၸၢင်ႈႁဵတ်းၵၢၼ်ပၼ်တႆးၶႃႈ။ ယုၵ်ႉတူဝ်ယၢင်ႇ ပေႃးဝႃႈ မၼ်းမိူၼ်ၵႂႃႇၶိုၼ်းမိူဝ်ႈပီ 2010 ၼႆႉ ၶူဝ်းလၢႆးၵေႃႈဢမ်ႇယိုဝ်းၶူဝ်းၶဵဝ် ၶူဝ်းၶဵဝ်ၵေႃႈဢမ်ႇယိုဝ်းၶူဝ်းလၢႆးၼႆႉ ၶႃႈတေယုၵ်ႉဢဝ်တူဝ်ယၢင်ႇ တီႈၵျွၵ်ႉမႄးၼၼ်ႉၶႃႈၼႃႇ။ ၶဝ် ပျႃႉသၼ်ႇတႃႉႁေ ၵမ်းလိုၼ်းမႃးၵေႃႈ ၽူႈယႂ်ႇၼႂ်းၼမ်ႉႁၢင်ႈၶိူင်ႈၶဝ် ၽူႈယႂ်ႇလၢႆလၢႆၵေႃႉ ၼႂ်းၵျွၵ်ႉမႄးၶဝ် ၵႂႃႇယူႇပႅတ်ႈႁူးၵွတ်ႇႁူးသူၼ် ၵႂႃႇယူႇၸွမ်းသိုၵ်းၶူဝ်းလၢႆးၼႆႉ မၼ်းႁဵတ်းလႆႈၶႃႈ ၸိူင်ႉၼၼ်။ မိူဝ်ႈပူၼ်ႉမႃး မိူၼ်ၼင်ႇ ပုင်ႇတႅၵ်ႈ ပႃႇတီႇႁူဝ်သိူဝ်ၶဝ် ပႃႇတီႇသိူဝ်ၽိူၵ်ႇၶဝ် ၶဝ်ယၢမ်ႈႁဵတ်းၵၢၼ်ႁႂ်ႈၶဝ်ၵွင်ႉသၢၼ် တပ်ႉသိုၵ်းတႆးဢၼ်ၼိုင်ႈႁေ ယဝ်ႉၵေႃႈ သင်ဝႃႈမၼ်းတေၽိတ်းဢိတ်းဢီႈၼႆႉ ဢွၵ်ႇၶၢဝ်းတၢင်းၵႂႃႇ ၵႂႃႇမီးတီႈဝၢၼ်ႈႁႆးၼႆႉ ၵႂႃႇမီးတီႈလွႆတႆးလႅင်းၼၼ်ႉၼႃႇ မၼ်းၵႅတ်ႇၶႄလႆႈၶႃႈ။ ပေႃးဝႃႈမၼ်းၼၵ်းၼႃပႃးပၢၼ် မိူဝ်ႈလဵဝ်ၼႆႉ ဢၼ်ၵူၼ်းလႅတ်းလႅတ်းႁဝ်းၶႃႈၵေႃႈမီးၼမ်ယူႇ။ သင်ဝႃႈႁဝ်းၶႃႈတေဢွၵ်ႇမႃးႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ႁဝ်းၶႃႈဝူၼ်ႉဝႃႈ ႁဝ်းၶႃႈတေဢမ်ႇလႆႈတၢႆယွၼ်ႉမၢၼ်ႈ ႁဝ်းၶႃႈတေဢမ်ႇလႆႈတၢႆယွၼ်ႉလွႆ ႁဝ်းၶႃႈတေဢမ်ႇလႆႈတၢႆယွၼ်ႉၵူဝ်းၵၢင်ႉ ႁဝ်းၶႃႈတေလႆႈတၢႆယွၼ်ႉပိူဝ်ႈ RCSS လႄႈ SSPP ၼႆႉ မၼ်းမီးမႃးၶႃႈၼႃႇ။ ငဝ်ႈၶၢမ်ႇပိုၼ်း ပီႈၼွင်ႉႁဝ်းၶႃႈ တီႈၵျွၵ်ႉမႄးၼႆႉ ၶဝ်ႈလႆႈတင်းသွင်ၽၢႆႇၼႃႇ။ ယုၵ်ႉတူဝ်ယၢင်ႇ မိူၼ်ၼင်ႇ ၶျိတ်ႉဢူးၵေႃႈမီးၼေႃႈ ယဝ်ႉၵေႃႈ ၸၢႆးထူးၶဝ်ၸိူဝ်းၼႆႉၵေႃႈမီး ၶဝ်ႈလႆႈတင်းသွင်ၽၢႆႇ။ မိူၼ်ၼင်ႇ ၸၢႆးထူး ၸၢႆးလူႇႁႃႉ ဢၼ်ပႃႇႁဵဝ်ႈၵေႃႈဢမ်ႇႁၼ်ၼႃႇ ၵမ်းၶဝ်ႈၶူဝ်းလၢႆးႁေ ၵမ်းၶဝ်ႈၶူဝ်းၶဵဝ်ႁေၼႃႇ ၵႂႃႇၵိၼ်လဝ်ႈၸွမ်းၵၼ်ႁေ ပဵၼ်မႃးၵႃႈ ၵႂႃႇထၢမ်ၶူဝ်းလၢႆးၵေႃႈဢမ်ႇႁူႉ ၵႂႃႇထၢမ်ၶူဝ်းၶဵဝ်ၵေႃႈဢမ်ႇႁူႉၼႃႇ။ မိူၼ်ၼင်ႇ ၶျိတ်ႉဢူးၼႆႉ သင်ၸိူဝ်ႉဝႃႈ ဢုတ်ႉတမၶဝ်လႄႈသင် ဢမ်ႇၼၼ်ၼႃႇ ဢမ်ႇႁူႉတေႁၢႆလၢႆပႅတ်ႈ ၸိူင်ႉႁိုဝ်ၵၼ်ၼႃႇ ၸိူင်ႉၼၼ်ၼႃႇ။ တူၺ်းတူၺ်းၶႃႈ ယဝ်ႉၵေႃႈမီးၼမ်ၼႃႇ မိူၼ်ၸိူင်ႉ ပူႇၵၢင်ႉမိူင်းတၢင်ၶဝ် လၢႆလၢႆၵေႃႉၶဝ်ၸိူဝ်းၼႆႉ ဢၼ်တၢႆပႅတ်ႈ ဢမ်ႇႁူႉသိုၵ်းၸုမ်းလႂ်မႃးယိုဝ်းၸႃႉၵႂႃႇၸိူဝ်းၼႆႉ။ ဢၼ်တၢင်းသုတ်းတႄႉ ယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်း ယူႇတီႈၶႃႈႁဝ်း သိူဝ်ၸိုၼ်ႈလၢႆးၼႆႉ ဢမ်ႇၶႂ်ႈႁႂ်ႈပဵၼ်ၸိူင်ႉၼၼ်ၶႃႈ။ ယုၵ်ႉတူဝ်ယၢင်ႇ ပေႃးသူၸဝ်ႈႁဵတ်းၼၼ်ၵႂႃႇတိၵ်းတိၵ်းၼႆႉ ႁဝ်းၶႃႈၼႆႉ မီးလွင်ႈတၢင်းလူႉယႂ်ႇသုမ်းၼမ်တႄႉတႄႉၶႃႈ။ လုၵ်ႈလၢင်းႁဝ်းၶႃႈ ဢၼ်သူၸဝ်ႈဢဝ်ၵႂႃႇႁဵတ်းသိုၵ်းၼၼ်ႉၵေႃႈ သင်ဝႃႈၵႂႃႇယိုဝ်းမၢၼ်ႈၼႆႉ ႁဝ်းၶႃႈတင်းမီးလွင်ႈႁၢၼ်ႉၸႂ်။ ၵမ်းၼႆႉ တႆးၼင်ႇၵၼ်ယိုဝ်းၵၼ်ၼႆႉ ႁဝ်းၶႃႈတေပၼ်ၵႂႃႇထႅင်ႈသွင်ၵေႃႉသၢမ်ၵေႃႉၼႆႉ ၵူဝ်ပဵၼ်ၸိူင်ႉၼၼ်ထႅင်ႈၶႃႈ။ ၶူဝ်းလၢႆးယိုဝ်းၶူဝ်းၶဵဝ်တၢႆၵေႃႈ ႁဝ်းၶႃႈသေလၢႆ၊ ၶူဝ်းၶဵဝ်ယိုဝ်းၶူဝ်းလၢႆးတၢႆၵေႃႈ ႁဝ်းၶႃႈသေလၢႆ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉၶႅၼ်ႈတွင်ႉၵၼ်ၼႃႇ ၵေႃႉၵႂႃႇႁဵတ်းသိုၵ်းၶူဝ်းလၢႆး ၵေႃႉၵႂႃႇႁဵတ်းသိုၵ်းၶူဝ်းၶဵဝ် ႁူဝ်ႉၸမ်ၵၼ်ၼႆႉ ဢမ်ႇႁူႉတေယွၼ်းသူးပၼ်ၽႂ်ၶႃႈ။ တေယွၼ်းသူးပၼ်ႁႂ်ႈၶူဝ်းၶဵဝ်ပႄႉၵေႃႈ ၶူဝ်းလၢႆးၵေႃႈပဵၼ်လုၵ်ႈမႄႈတႆး၊ တေယွၼ်းသူးပၼ်ႁႂ်ႈၶူဝ်းလၢႆးပႄႉၵေႃႈ ၶူဝ်းၶဵဝ်ၵေႃႈပဵၼ်လုၵ်ႈမႄႈတႆးၼႆႉ ၼႆႉႁဝ်းၶႃႈလီငိၼ်းသေလၢႆတၢင်း ယဝ်ႉၵေႃႈ ႁဝ်းၶႃႈလီငိၼ်းဢီးလူ ပေႃႈမႄႈၵူၼ်းမိူင်းတႄႉတႄႉၶႃႈ။ ဝၼ်းမိူဝ်ႈၼႆႉ ၵူၼ်းမိူင်းဢမ်ႇၵတ်ႉၶႅၼ်ႇ ဝႃႈလႆႈၶႃႈၼႃႇ။ ၵူၼ်းမိူင်းၼႆႉ ၵတ်ႉၶႅၼ်ႇၶႃႈ လႅၼ်ႇၶႃႈ ၵႃႉၶၢႆၼႆႉ လႆႈၼမ်လိူဝ်သေသိုၵ်းၶႃႈၼေႃႈ။ မိူၼ်ၼင်ႇ ပုင်ႇတႅၵ်ႈ မိူင်းတႆးပတ်းပိုၼ်ႉၼႆႉ မူႇၸေႊၼမ်ႉၶမ်းၼၼ်ႉၼႃႇ ၵူၼ်းမူႇၸေႊၼမ်ႉၶမ်းၼၼ်ႉၼႃႇ ၶဝ်ပဵၼ်တႆး ၶဝ်ၵႃႉၶၢႆၼႆႉ လႆႈ 1 ပီ ႁူဝ်ႁဵင်သႅၼ်ၶႃႈ။ ၵူၼ်းမိူင်းတႆးပတ်းပိုၼ်ႉ မိူၼ်ၸိူင်ႉ ၵျွၵ်ႉမႄးဝႃႈ မိူင်းမိတ်ႈဝႃႈ မိူင်းၵုတ်ႈဝႃႈ ယဝ်ႉၵေႃႈ လႃႈသဵဝ်ႈၼႃႇ ၶဝ်ၵႃႉၶၢႆလႆႈ 1 ပီ ႁူဝ်ႁဵင်သႅၼ်ၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မၼ်းၸၢင်ႈယၢင်ႈတႄႉတႄႉ ႁဝ်းမီးသိုၵ်းယူႇၵေႃႈ သိုၵ်းႁဝ်းဢမ်ႇႁၵ်ႉႁဝ်း ၵုမ်ႇလမ်းၽဵဝ်ႈမူၺ်ႉၵၼ်။ မိူဝ်ႈသိုၵ်းႁဝ်းၽဵဝ်ႈမူၺ်ႉၵၼ်ယဝ်ႉ ယဝ်ႉၼႆၵေႃႈ လွႆသိုၵ်း TNLA ၶဝ်ၶဝ်ႈမႃးၽဵဝ်ႈမူၺ်ႉႁဝ်း၊ သိုၵ်းၶၢင်ၵေႃႈ မႃးပႄႉၵိၼ်ၵူၼ်းမိူင်းတႆးႁဝ်း၊ သိုၵ်းတၵႃႉသိုၵ်းၼႃႇ ပိူၼ်ႈသွင်ႇႁၢင်ႈ ၶီႇၼဵၵ်းတဵၵ်းတဵင်ၵူၼ်းမိူင်းတႆးႁဝ်း။ ယွၼ်ႉပိူဝ်ႈသိုၵ်းတႆးႁဝ်း ၵုမ်ႇယွင်ႇမဝ်းဢႃႇၼႃႇဢမ်းၼၢတ်ႈႁႂ်ႈလႄႈ လမ်းဢဝ်ၵၼ်တၢႆ လမ်းၽဵဝ်ႈမူၺ်ႉသၢႆၸႂ်ၵၼ်ယူႇၼႆၼႆႉ ယူႇတီႈၶႃႈႁဝ်း သိူဝ်ၸိုၼ်ႈလၢႆး ၸၢႆးလႅင်းၶိူဝ်း ၶႂ်ႈႁႂ်ႈ လွင်ႈဢၼ်တေၵိုတ်းတိုၵ်း 10 ဝၼ်းၼႆႉ ႁႂ်ႈပဵၼ်ၵႂႃႇ 10 ပီ 20 ပီ တေႃႇပေႃး ဢႃႇယုသၢႆၸႂ် ၽူႈယႂ်ႇၵူၼ်းလူင်ႁဝ်းၼၼ်ႉ လူႉႁၢႆတၢႆၵႂႃႇ လပ်ႉလွႆငိုၼ်းလွႆၶမ်းၵႂႃႇၼႆ ၶႂ်ႈမုင်ႈမွင်းၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸွႆႈတိတ်းတၢမ်းပၼ် ၾဵတ်ႉသ်ပုၵ်ႉ ယူႇထုပ်ႉ တိၵ်ႉတွၵ်ႉ သိူဝ်ၸိုၼ်းလၢႆး ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။